မႂ်ႇသုင်ၶႃႈ ၵေႃႉႁၵ်ႉလိၵ်ႈတႆးၶႃႈ။ မိူဝ်ႈၼႆႉၵေႃႈ ၽႅဝ်မႃးပီၵေႃႇသႃႇ လႆႈမႃးပီမႂ်ႇ 3 ဝၼ်းယဝ်ႉၶႃႈၼေႃႈ။ သင်လႄႈၼၼ်ႉ မုင်ႈမွင်းဝႃႈ ၵူႈၵေႃႉၵူႈၵူၼ်း တေလွတ်ႈၽေးၶဵၼ် ယဝ်ႉၵေႃႈ ယူႇလီၵတ်းယဵၼ်ၵၼ်ၵူႈၵေႃႉယူႇၶႃႈၼေႃႈ။ မီးၵေႃႉႁၵ်ႉလိၵ်ႈတႆးၶဝ် ထၢမ်မႃးၶႃႈၼေႃႈဝႃႈ ၵပ်းၵၢႆႇလူၺ်ႈလွင်ႈသွၼ်းၼမ်ႉၼႆႉၶႃႈၼေႃႈ။ ႁဝ်းၶႃႈ ပေႃးဝႃႈၶႂ်ႈလၢတ်ႈၵႂၢမ်းမၢၼ်ႈ တေလႆႈလၢတ်ႈၸိူင်ႉႁိုဝ်ၼႆၶႃႈၼေႃႈ။ ၵေႃႈ ဝၼ်းမိူဝ်ႈၼႆႉၵေႃႈ သင်လႄႈၼၼ်ႉ တေၶိုၼ်းမႃးလၢတ်ႈၼႄပၼ်ၶႃႈၼေႃႈ။ မိူၼ်ၼင်ႇဝႃႈ ပွႆးသွၼ်းၼမ်ႉၼႆႉတႄႉ ၵႂၢမ်းတႆးႁဝ်းၵေႃႈ တေႁွင်ႉၵၼ်ယူႇသွင်မဵဝ်းၶႃႈၼေႃႈ။ ပွႆးသွၼ်းၼမ်ႉၼႆၵေႃႈ ႁဝ်းၶႃႈတေႁွင်ႉ၊ ဢမ်ႇၼၼ်ၵေႃႈ ပွႆးသၢင်းၵႅၼ်ႇၼႆၵေႃႈ တေႁွင်ႉၶႃႈၼေႃႈ။ ပွႆးသွၼ်းၼမ်ႉ ပွႆးသၢင်းၵႅၼ်ႇ။ သင်ၸိူဝ်ႉဝႃႈ ႁဝ်းၶႃႈဝႃႈ သင်္ကြန်အကြိုနေ့ ၼႆ ၵႂၢမ်းတႆးတေၸိူင်ႉဝႃႈၶႃႈၼေႃႈ။ သင်္ကြန်အကြိုနေ့ ၵႂၢမ်းတႆးသမ်ႉတေဝႃႈ ဝၼ်းႁပ်ႉသၢင်းၵႅၼ်ႇ၊ ဝၼ်းႁပ်ႉသၢင်းၵႅၼ်ႇ။ သင်္ကြန်အကျနေ့ သမ်ႉတေဝႃႈ ဝၼ်းသၢင်းၵႅၼ်ႇတူၵ်း၊ ဝၼ်းသၢင်းၵႅၼ်ႇတူၵ်း။ သင်ၸိူဝ်ႉဝႃႈ သင်္ကြန်အကျက်နေ့ ၼႆ ၵႂၢမ်းတႆးႁဝ်းသမ်ႉတေဝႃႈ ဝၼ်းသၢင်းၵႅၼ်ႇၼဝ်ႈ၊ ဝၼ်းသၢင်းၵႅၼ်ႇၼဝ်ႈ။ ဢမ်ႇၼၼ်ၵေႃႈ ဝၼ်းၼဝ်ႈၼႆၵေႃႈ ႁဝ်းၶႃႈလၢတ်ႈၶႃႈၼေႃႈ။ သင်္ကြန်အတက်နေ့ သမ်ႉတေဝႃႈ ဝၼ်းသၢင်းၵႅၼ်ႇၶိုၼ်ႈ၊ ဝၼ်းသၢင်းၵႅၼ်ႇၶိုၼ်ႈ။ ယဝ်ႉၵေႃႈ နှစ်ဆန်း 1 ရက်နေ့ ၼႆ သမ်ႉတေႁွင်ႉဝႃႈ ဝၼ်းပီမႂ်ႇၼႆၵေႃႈလႆႈၶႃႈၼေႃႈ၊ ဝၼ်းပီမႂ်ႇၼႆၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မႃးၽႄႈမႅင်ႇပၼ် ဢၼ်ၵပ်းၵၢႆႇလူၺ်ႈ ၵႂၢမ်းလၢတ်ႈ မိူၼ်ၼင်ႇဝႃႈ ပွႆးသွၼ်းၼမ်ႉၼႆႉ ႁဝ်းၶႃႈတေလႆႈႁွင်ႉၸိူင်ႉႁိုဝ်၊ ၵႂၢမ်းမၢၼ်ႈတေလႆႈႁွင်ႉၸိူင်ႉႁိုဝ်ၼႆၶႃႈၼေႃႈ။ ၵေႃႉႁၵ်ႉလိၵ်ႈတႆးၶဝ် တင်းသဵင်ႈတင်းမူတ်းၼႆၵေႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ တႄႇဢဝ်ပီမႂ်ႇၼႆႉၵႂႃႇ ႁႂ်ႈလႆႈယူႇလီၵိၼ်ဝၢၼ်ၵၼ် ၵူႈၵေႃႉၵူႈၵူၼ်း၊ ယဝ်ႉၵေႃႈ လွတ်ႈၽေးၶဵၼ်ၵူႈၵူၼ်းသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။